မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 8 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ၊ ၶၢဝ်းယၢမ်း 5 မူင်း ၼႂ်းမိူင်းၸိုင်ႈထႆးၶႃႈ၊ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈ ဢေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးသွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းတီႈၼႂ်းၸႄႈဝဵင်းၵျွၵ်ႉမႄး ထုၵ်ႇယိုဝ်းတၢႆ မိူဝ်ႈပူၼ်ႉမႃးၼၼ်ႉၼႃႇ တပ်ႉသိုၵ်းမၢၼ်ႈ ယွမ်းႁပ်ႉဝႃႈ ပဵၼ်ၶဝ်ၵေႃႉႁဵတ်း ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ ႁႅင်းသိုၵ်းတင်းၼမ် ထဝ်ႈၵႂႃႇထဝ်ႈမႃး ၸွမ်းလႅၼ်လိၼ် လႄႈ ၵူၼ်းမိူင်း ၵူဝ်သဵင်ၵွင်ႈတႅၵ်ႇ ဢေႃႈၶႃႈ။ ၵေႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈ ပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ယဝ်ႉတူဝ်ႈလီငၢမ်း ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ ဢေႃႈၶႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ ဢေႃႈၶႃႈ။ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ထုၵ်ႇယိုဝ်းတၢႆ မိူဝ်ႈၼႂ်းလိူၼ်ထီႉ 6 ပူၼ်ႉမႃးၼၼ်ႉၼႃႇ သိုၵ်းမၢၼ်ႈ ယွမ်းႁပ်ႉဝႃႈ ပဵၼ်ၶဝ်ၵေႃႉႁဵတ်း ဝႃႈၼႆ။ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး ဢၼ်ထုၵ်ႇသိုၵ်းမၢၼ်ႈ ပေႃႉထုပ်ႉ လႄႈ ယိုဝ်းတၢႆ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ တီႈဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ်ၼၼ်ႉၼႃႇ ၽၢႆႇတပ်ႉသိုၵ်းမၢၼ်ႈ ယွမ်းႁပ်ႉဝႃႈ ပဵၼ်ၶဝ်ၵေႃႉပူၼ်ႉပႅၼ် ယိုဝ်းတၢႆၼႆသေတႃႉ တေႃႇထိုင်ယၢမ်းလဵဝ် ဢမ်ႇပႆႇပွင်ႇလႅင်းပၼ်တီႈ ၵူၼ်းၼႂ်းၼႃႈႁိူၼ်း ၵေႃႉဢၼ်ထုၵ်ႇယိုဝ်းတၢႆၼၼ်ႉသေဢမ်ႇၵႃး ဢမ်ႇပႆႇမီးလွင်ႈၸွႆႈထႅမ် လွင်ႈလူႉသုမ်းသင်သေလွင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 2020 ယၢမ်းၵၢင်ၼႂ် 9 မူင်း 30 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈ တပ်ႉ ၶလယ 23 ၵႂႃႇတီႈဝၢၼ်ႈဢႅင်းၵီး ၸႄႈဝဵင်းၵျွၵ်ႉမႄးသေ တဵၵ်းႁႂ်ႈလုင်းမွင်ႇၶႄႇ ဢႃႇယု 56 ပီ ၵႂႃႇသူင်ႇတၢင်းဝၢၼ်ႈ တီႈဝၢၼ်ႈပၢင်ၵႅၼ် ဢိူင်ႇႁၢႆးၵုၺ်။ ၵွၼ်ႇသိုၵ်းမၢၼ်ႈတေဢွၵ်ႇဝၢၼ်ႈဢႅင်းၵီးၼၼ်ႉၼႃႇ သမ်ႉ သိုၵ်းမၢၼ်ႈမီးလွင်ႈဢဝ်ၵွင်ႈပိုတ်းယိုဝ်းသႂ်ႇတီႈၼႂ်းႁိူၼ်း ပႃႈၼၢႆးသႂ် ဢႃႇယု 55 ပီ လႄႈ မၢၵ်ႇၵွင်ႈတိူဝ်ႉၸပ်းၺႃး ပႃႈၼၢႆးသႂ် တီႈဢႅင်ႈ လႄႈ တီႈၶႃၽၢႆႇသၢႆႉမၼ်းၼၢင်း။ မိူဝ်ႈၵႂႃႇႁွတ်ႈထိုင်တီႈဝၢၼ်ႈပၢင်ၵႅၼ်ၼၼ်ႉၵေႃႈ သိုၵ်းမၢၼ်ႈဢဝ်ၵွင်ႈယိုဝ်းသႂ်ႇလုင်းသူႉ ဢႃႇယု 60 ပီ လူႉတၢႆထင်တီႈၵမ်းလဵဝ်။ ဝၢႆးၼၼ်ႉ သိုၵ်းမၢၼ်ႈ ပေႃႉထုပ်ႉလုင်းမွင်ႇၶႄႇ ထိုင်တီႈပေႃးလႆႈလိုမ်းတူဝ်ၼႆယဝ်ႉ။ ယွၼ်ႉသိုၵ်းမၢၼ်ႈမီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ၶႃႈႁႅမ်တၢႆပေႃႈမႄႈၵူၼ်းမိူင်း ၼႂ်းမိူင်းတႆး ဢမ်ႇထၢတ်ႇဢမ်ႇဝၢႆးလႄႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 2020 ၼၼ်ႉ လိူၼ် 8 လွင်ႈ 6 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ်ၼၼ်ႉ သင်ႇၶၸဝ်ႈ လႄႈ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵျွၵ်ႉမႄး ၼပ်ႉႁူဝ်မိုၼ်ႇ ၸင်ႇလႆႈႁူမ်ႈၵၼ် ဢွၵ်ႇၼႄၵၢင်ၸႂ် သၢၼ်ၶတ်းတေႃႇလၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈ တီႈဝဵင်းၵျွၵ်ႉမႄးယူႇယဝ်ႉ။ လွင်ႈသင်ႇၶၸဝ်ႈ လႄႈ ၵူၼ်းမိူင်း ဢွၵ်ႇၼႄၵၢင်ၸႂ် သၢၼ်ၶတ်းၼၼ်ႉၵေႃႈ တပ်ႉသိုၵ်းမၢၼ်ႈ ဢမ်ႇယွမ်းႁပ်ႉ လွင်ႈဝႃႈ သိုၵ်းမၢၼ်ႈၶဝ် လႆႈပူၼ်ႉပႅၼ်ႁဵတ်းသေဢမ်ႇၵႃး ယူႇတီႈၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈ ယင်းပိုၼ်ၽၢဝ်ႇဝႃႈ တေဢဝ်တၢင်းၽိတ်း ၵူၼ်းဝၢၼ်ႈသၢမ်ၵေႃႉ ဢွၼ်ႁူဝ် ၼႄၵၢင်ၸႂ် သၢၼ်ၶတ်းတေႃႇတပ်ႉသိုၵ်းမၢၼ်ႈ တီႈဝဵင်းၵျွၵ်ႉမႄးထႅင်ႈ ဝႃႈၼႆ။ ၵွပ်ႈပိူဝ်ႈ တပ်ႉသိုၵ်းမၢၼ်ႈ ဢမ်ႇယွမ်းႁပ်ႉတၢင်းၽိတ်းသေဢမ်ႇၵႃး သမ်ႉပၢႆတေဢဝ်တၢင်းၽိတ်း ၽူႈဢွၼ်ႁူဝ် ၵူၼ်းၼႄၵၢင်ၸႂ် တီႈဝဵင်းၵျွၵ်ႉမႄးၼႆလႄႈ ပႃႇတီႇၵၢၼ်မိူင်း ၽူႈတႅၼ်းၽွင်း ၸုမ်းတူင်ႇဝူင်းၵူၼ်း ၼႂ်းမိူင်းၼွၵ်ႈမိူင်း လႆႈႁူမ်ႈၵၼ် ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းတပ်ႉသိုၵ်းမၢၼ်ႈ ၵႂႃႇႁၢဝ်ႈႁႅင်းယူႇယဝ်ႉၼႆ ဝႃႈၼႆ။ ဝၢႆးသေ ပႃႇတီႇၵၢၼ်မိူင်း ၽူႈတႅၼ်းၽွင်း ၸုမ်းတူင်ႇဝူင်းၵူၼ်း ၼႂ်းမိူင်းၼွၵ်ႈမိူင်း လၢႆၽၢႆႇလႆႈ လၢႆတၢင်း ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းတပ်ႉသိုၵ်းမၢၼ်ႈလႄႈ တုၵ်းယွၼ်းႁႂ်ႈ လႆႈလွင်ႈၽဵင်ႇပဵင်း ဢိၵ်ႇလွင်ႈမၢၼ်ႇမႅၼ်ႈ တႃႇၵူၼ်းမိူင်း ဢၼ်လႆႈထုၵ်ႇပေႃႉထုပ်ႉလႄႈ လူႉသဵင်ႈတၢႆၵႂႃႇၸိူဝ်းၼၼ်ႉ ယဝ်ႉ ထိုင်မႃးယၢမ်းတေႃႈလဵဝ် တပ်ႉသိုၵ်းမၢၼ်ႈ ၸင်ႇယွမ်းႁပ်ႉဝႃႈ ပဵၼ်သိုၵ်းမၢၼ်ႈၶဝ် ၵေႃႈပူၼ်ႉပႅၼ် တဵၵ်းတဵင် ပေႃႉထုပ်ႉလႄႈ ယိုဝ်းတၢႆၵူၼ်းဝၢၼ်ႈၼႆယဝ်ႉ။ ၵူၺ်းၵႃႈ ၽၢႆႇတပ်ႉသိုၵ်းမၢၼ်ႈ ယွမ်းႁပ်ႉသေတႃႉ တေႃႇထိုင်ယၢမ်းလဵဝ် တပ်ႉသိုၵ်းမၢၼ်ႈ ဢမ်ႇပႆႇမီးလွင်ႈပွင်ႇလႅင်းပၼ် ၵူၼ်းၼႂ်းၼႃႈႁိူၼ်း ၵေႃႉဢၼ်ထုၵ်ႇယိုဝ်းတၢႆသေဢမ်ႇၵႃး ဢမ်ႇပႆႇမီးလွင်ႈၸွႆႈထႅမ် လွင်ႈလူႉသုမ်းသင်သေလွင်ႈၼႆယဝ်ႉ။ မိူဝ်ႈၵွၼ်ႇပူၼ်ႉမႃးၵေႃႈ သိုၵ်းမၢၼ်ႈမီးလွင်ႈပူၼ်ႉပႅၼ်လူလၢႆ ၶႃႈႁႅမ်တၢႆၵူၼ်းမိူင်းတႆးလႄႈ ၵူၼ်းၸၢဝ်းၶိူဝ်းတင်းၼမ်ယူႇ။ ၵူၺ်းၵႃႈ တပ်ႉသိုၵ်းမၢၼ်ႈ ဢမ်ႇယွမ်းႁပ်ႉတၢင်းၽိတ်းသင်။ ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈ လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ ဝၢႆးသေၵူၼ်းမိူင်း ဢွၵ်ႇၼႄၵၢင်ၸႂ်ယဝ်ႉ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 7 2020 ပျူႇႁႃႇမူးမၢႆ 2 ဢၼ်ယူႇၽၢႆႇတႂ်ႈၵုမ်းၵမ် ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ဝဵင်းလႃႈသဵဝ်ႈ ၵေႃႈဢွၼ်ႁူဝ်သေ ၵူတ်ႇထတ်းလွင်ႈပိူင်ပဵၼ် ၵူၼ်းဝၢၼ်ႈဢၼ်ထုၵ်ႇပေႃႉထုပ်ႉလႄႈ ထုၵ်ႇယိုဝ်းတၢႆၼၼ်ႉသေ ၸင်ႇလႆႈႁူႉဝႃႈ ပဵၼ်သိုၵ်းမၢၼ်ႈၶဝ်ၵေႃႉၼိုင်ႈ ယိုဝ်းၵူၼ်းၽိတ်းၵေႃႉမၼ်း။ သိုၵ်းမၢၼ်ႈၵေႃႉဢၼ်ယိုဝ်းၵူၼ်းဝၢၼ်ႈတၢႆၼၼ်ႉၵေႃႈ လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်းၼၼ်ႉယဝ်ႉ။ ၵွပ်ႈၼႆလႄႈ ၸွမ်းၼင်ႇမၢႆမီႈသိုၵ်းမၢၼ်ႈမီးၼၼ်ႉသေ တေဢဝ်တၢင်းၽိတ်း ႁူဝ်သုမ်သိုၵ်းမၢၼ်ႈလႄႈ ၵေႃႉဢၼ်မီးတၢင်းၽိတ်းဢိၵ်ႇ သိုၵ်းမၢၼ်ႈၵေႃႉဢၼ်ပူၼ်ႉပႅၼ်ၵေႃႈ သိုၵ်းမၢၼ်ႈဢၼ်ပူၼ်ႉပႅၼ်ပေႃႉထုပ်ႉၵူၼ်းဝၢၼ်ႈၵႂႃႇ ဝႃႈၼႆ။ ၸေႃႇမိၼ်းထုၼ်း ၽူႈတႅၼ်းၽွင်းၸႄႈမိူင်း ၶဵတ်ႇလိူၵ်ႈတင်ႈ ၸႄႈဝဵင်းၵျွၵ်ႉမႄး ၵေႃႉၼိုင်ႈ လၢတ်ႈၼႄဝႃႈ ၵဵဝ်ႇလူၺ်ႈလွင်ႈတပ်ႉသိုၵ်းမၢၼ်ႈလၢတ်ႈဝႃႈ လႆႈပူၼ်ႉပႅၼ် ယိုဝ်းတၢႆၵူၼ်းဝၢၼ်ႈၼႆႉသေ ယူႇတီႈတပ်ႉသိုၵ်းမၢၼ်ႈ လူဝ်ႇလႆႈႁဵတ်းၼႄႁႂ်ႈၵူၼ်းမိူင်း ႁူႉႁၼ်ၸႅင်ႈလႅင်းလိူဝ်သေၼႆႉ ဝႃႈၼႆ။ လွင်ႈသိုၵ်းမၢၼ်ႈၶဝ်ၽိတ်းၼႆႉ ဢမ်ႇလူဝ်ႇလႆႈသူင်ႇသိမ်းသင် လူဝ်ႇလႆႈဢဝ်တၢင်းၽိတ်းၵူၼ်းၵေႃႉဢၼ်ႁဵတ်းၽိတ်းလႄႈ လူဝ်ႇလႆႈႁတ်းၼႄ ႁဵတ်းၼႄႁႂ်ႈၵူၼ်းမိူင်း ပေႃးၸႅင်ႈၸႅင်ႈလႅင်းလႅင်းလိူဝ်သေၼႆႉ။ ထႅင်ႈၽၢႆႇၼိုင်ႈၵေႃႈ ပေႃးထတ်းသၢင်တူၺ်းပေႃးၼႆၸိုင် သိုၵ်းမၢၼ်ႈၵေႃႉဢၼ်ယိုဝ်းၵူၼ်းဝၢၼ်ႈ သမ်ႉမႃးတူၵ်းသုမ်းၵႂႃႇၼႂ်းပၢင်တိုၵ်းယဝ်ႉ ဢၼ်ဝႃႈၼၼ်ႉၼႃႇ။ တၢင်းပိူင်ပဵၼ်တႄႉသေ မီးလွင်ႈပိူင်ႈၵၼ်ႁႅင်းၼႃႇ။ ဢွင်ႈတီႈဢၼ်သိုၵ်းမၢၼ်ႈယိုဝ်းၵူၼ်းဝၢၼ်ႈတၢႆၼၼ်ႉ ဢမ်ႇပႆႇလႆႈမီးပၢင်တိုၵ်းၵၼ်ႁႅင်း။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈထတ်းသၢင်ဝႃႈ ဢမ်ႇပႆႇမီးလွင်ႈၸႅင်ႈလႅင်းသင်ၼႆယဝ်ႉ။ ၸၢႆးထုၼ်းဝိၼ်း ယင်းသိုပ်ႇလၢတ်ႈထႅင်ႈဝႃႈ သိုၵ်းမၢၼ်ႈဢၼ်ယိုဝ်းၵူၼ်းဝၢၼ်ႈတၢႆၼၼ်ႉၼႃႇ ၵူၼ်းဝၢၼ်ႈဢၼ်ႁူႉႁၼ်ၸွမ်းလွင်ႈပိူင်ပဵၼ်မၼ်း လၢတ်ႈၼႄဝႃႈ ပဵၼ်သိုၵ်းမၢၼ်ႈသွင်ၵေႃႉယိုဝ်း ဝႃႈၼႆသေတႃႉ ၽၢႆႇတပ်ႉသိုၵ်းမၢၼ်ႈသမ်ႉလၢတ်ႈဝႃႈ သိုၵ်းမၢၼ်ႈၵေႃႉလဵဝ်ယိုဝ်းၵူၺ်းသေ သိုၵ်းမၢၼ်ႈၵေႃႉၼၼ်ႉၵေႃႈ တူၵ်းသုမ်းၵႂႃႇၼႂ်းပၢင်တိုၵ်းယဝ်ႉလႄႈ တေဢဝ်တၢင်းၽိတ်း ႁူဝ်သုမ်သိုၵ်းမၢၼ်ႈၶဝ်ၵႂႃႇ ဢၼ်ဝႃႈၼၼ်ႉတႄႉ ဢမ်ႇထုၵ်ႇလီပဵၼ် ဝႃႈၼႆ။ ၵူၼ်းမိူင်းၼႂ်းၸႄႈဝဵင်းၵျွၵ်ႉမႄး တီႈထုၵ်ႇယိုဝ်းတၢႆၼႆႉ ၽၢႆႇတပ်ႉသိုၵ်းမၢၼ်ႈယွမ်းႁပ်ႉဝႃႈ ပဵၼ်ၶဝ်ၵေႃႉႁဵတ်းၼႆသေတႃႉ တေႃႇထိုင်ယၢမ်းလဵဝ် ဢမ်ႇပႆႇမီးလွင်ႈပွင်ႇလႅင်းပၼ် ၵူၼ်းၼႂ်းၼႃႈႁိူၼ်း ၵေႃႉဢၼ်ထုၵ်ႇယိုဝ်းတၢႆလႄႈ ၵဵဝ်ႇၵပ်းလွင်ႈဢမူႉၵေႃႈ တေႃႇထိုင်ယၢမ်းလဵဝ် ဢမ်ႇမီးလွင်ႈပိုၼ်ၽၢဝ်ႇသင်သေလွင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈ လႆႈဢွၵ်ႇမႃးယွမ်းႁပ်ႉယဝ်ႉၼႆၼေႃႈ ဝႃႈၶဝ်ပဵၼ်ၵေႃႉႁဵတ်း ပဵၼ်ၵေႃႉယိုဝ်း ပဵၼ်သိုၵ်းမၢၼ်ႈၵေႃႉႁႅမ်တၢႆၼႆၼေႃႈ ပေႃႈလုင်းသူႉ ဢႃႇယု 60 ပီၼႆၼေႃႈ တီႈယူႇ တီႈၸႄႈဝဵင်းၵျွၵ်ႉမႄး မိူဝ်ႈလၢႆလိူၼ်ပူၼ်ႉမႃးၼၼ်ႉၼႆၼေႃႈ မိူဝ်ႈ 2 လိူၼ် 3 လိူၼ်ပူၼ်ႉမႃးၼႆႉၼႆၼေႃႈ ဢၼ်ၼႆႉၵေႃႈ ယွမ်းႁပ်ႉယဝ်ႉၼႆၼေႃႈ ၵူၺ်းၵႃႈ ဢမ်ႇပႆႇမီးလွင်ႈတႃႇတေသၢႆတႅၼ်းပၼ်သင်ၼႆၼေႃႈ လွင်ႈငိုၼ်းလွင်ႈတွင်း ၵူႈၸိူဝ်ႉၵူႈလွင်ႈၵေႃႈ ဢမ်ႇပႆႇမီးၼႆၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၵေႃႈလၢတ်ႈထႅင်ႈဝႃႈ ၵူၼ်းဢၼ်တီႈမႃးယိုဝ်းပေႃႈလုင်းသူႉတၢႆၼၼ်ႉၼႆၼေႃႈ ၵေႃႈလႆႈတူၵ်းသုမ်းၵႂႃႇၼႂ်းပၢင်တိုၵ်းယဝ်ႉၼႆၼေႃႈ။ ဢၼ်ၼႆႉ ပေႃးလႆႈမႃးထတ်းသၢင်တူၺ်း ဝူၼ်ႉဝႃႈ ဢမ်ႇၸႂ်ႈလွင်ႈပိူင်ပဵၼ်တႄႉမီးတႄႉၼႆၼေႃႈ။ ဝူၼ်ႉဝႃႈ သိုၵ်းမၢၼ်ႈၼၼ်ႉၵေႃႈ ယိုဝ်းၵူၼ်းမိူင်းၼၼ်ႉ ဢမ်ႇလႆႈတူၵ်းသုမ်းၼႂ်းပၢင်တိုၵ်းတႄႉၼႆၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈလွၵ်ႇလႅၼ်ၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈဝႃႈ ဝူၼ်ႉဝႃႈ ဢမ်ႇပႆႇတၢႆၼႆၼေႃႈ တိုၵ်ႉမီးယူႇၼႆၼေႃႈ။ သိုၵ်းမၢၼ်ႈ တီႈဢၼ်မႃးယိုဝ်းၵူၼ်းမိူင်းတၢႆၼၼ်ႉၼႆၼေႃႈ။ ၵူၺ်းၵႃႈ ၽၢႆႇပိုၼ်ၽၢဝ်ႇ တပ်ႉသိုၵ်းမၢၼ်ႈၶဝ်ဝႃႈ လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်းယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ဝူၼ်ႉဝႃႈ ဢမ်ႇယုမ်ႇၵၼ်ၼႆၼေႃႈ ပီႈၼွင်ႉတႆးၶႃႈ။ ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇၼႂ်းမိူင်းၸိုင်ႈထႆးၵေႃႈ ဢမ်ႇမီးၽႂ်ယုမ်ႇ တီႈသိုၵ်းမၢၼ်ႈဢွၵ်ႇမႃးလၢတ်ႈဝႃႈ ၵူၼ်းတီႈဢၼ်ယိုဝ်းၵူၼ်းမိူင်းတၢႆၼၼ်ႉ လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်းၼႆၼေႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇလႆႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈ ႁႅင်းသိုၵ်းတင်းၼမ် ထဝ်ႈၵႂႃႇထဝ်ႈမႃးၸွမ်းလႅၼ်လိၼ်လႄႈ ၵူၼ်းမိူင်းၵူဝ်သဵင်ၵွင်ႈတႅၵ်ႇ။ ၼႂ်းဝူင်ႈဝၢင်းၼႆႉ သိုၵ်းမၢၼ်ႈလၢႆလၢႆတပ်ႉၵွင် ႁူမ်ႈႁႅင်းသိုၵ်းတင်းၼမ် ထဝ်ႈၵႂႃႇထဝ်ႈမႃး ၼႂ်းပိုၼ်ႉတီႈ ၽၢႆႇႁွင်ႇၼမ်ႉမၢဝ်း ၸႄႈဝဵင်းၼမ်ႉၶမ်းလႄႈ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇသေ ၵူၼ်းမိူင်း ၸႂ်ႉႁဵတ်းၵၢၼ်ၽုၵ်ႇသွမ်ႈ ၵူဝ်သဵင်ၵွင်ႈတႅၵ်ႇ ဝႃႈၼႆ။ တင်ႈတႄႇၼႂ်းဝၼ်းထီႉ 23 လိူၼ်ထူၼ်ႈ 8 2020 တေႃႇထိုင်ဝၼ်းထီႉ 26 2020 ၼႆႉ သိုၵ်းမၢၼ်ႈလၢႆလၢႆတပ်ႉၵွင် ႁူမ်ႈႁႅင်းသိုၵ်းၸမ် 800 ၵေႃႉသေ ၽႄႁဵတ်းလၢႆလၢႆငႃးသိုၵ်း တူင်ႉၼိုင်ၼႂ်းဝၢၼ်ႈၼွၵ်ႈဝၢၼ်ႈ ဝၢၼ်ႈၼွင်ၶူဝ် ဝၢၼ်ႈၼွင်ၶမ်း ဝၢၼ်ႈၼွင်မႃႉ ဝၢၼ်ႈၵဝ်ႈၵူတ်ႉ ဝၢၼ်ႈတိူင်းၶႃး ဝၢၼ်ႈတႃႈၸၢင်ႉ ဢၼ်မီးၽၢႆႇႁွင်ႇၼမ်ႉမၢဝ်း ၸႄႈဝဵင်းမူႇၸေႊ လႅၼ်လိၼ်တႆးၶႄႇ ထႅင်ႈၽၢႆႇၼိုင်ႈ တူင်ႉၼိုင်တီႈဝၢၼ်ႈၵုၼ်ႁႆး တီႈဝၢၼ်ႈသႄးၶုၼ်ႇ ဝၢၼ်ႈၼွင်ၶိင် ဝၢၼ်ႈႁၢတ်ႇႁိၼ် ဢၼ်မီးၽၢႆႇႁွင်ႇၼမ်ႉမၢဝ်း ၸႄႈဝဵင်းၼမ်ႉၶမ်း လႅၼ်လိၼ်တႆးၶႄႇ ၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ဝူင်ႈဝၢင်းၼႆႉ ၶဝ်တူင်ႉၼိုင်ၵႂႃႇမႃး ၶႃႈၼမ်ဝႆႉလႄႈ ၵူဝ်ၶဝ်ၼင်ႇၵၼ် ဢမ်ႇပွင်ႇၵၼ်သေ ၽႃႇၺႃးၵၼ်ၶိုၼ်းလႄႈ ယိုဝ်းၵၼ်ၶိုၼ်းၵူၺ်း။ ၼႂ်းပိုၼ်ႉတီႈၼႆႉ ဢမ်ႇမီးသိုၵ်းတႆးသေၸုမ်းယဝ်ႉၶႃႈ။ ၶဝ်ငိူင်ႉဝႄႈဝႆႉ ၸဵမ်လႂ်ယဝ်ႉ။ ထႅင်ႈလွင်ႈၼိုင်ႈၵေႃႈ လႆႈၵူဝ်သိုၵ်းမၢၼ်ႈ သၢင်ႈပၢင်တိုၵ်းပွမ်သေ ယိုဝ်းၵွင်ႈၵႂႃႇ ၵူႈႁူးၵူႈတၢင်းၵူၺ်းယဝ်ႉ။ ပေႃးၶႂ်ႈၵဝ်းမႃးၵမ်းၼိုင်ႈၵူၺ်း။ ၽွင်းၼႆႉပဵၼ်ၶၢဝ်းၵူၼ်းမိူင်းၽုၵ်ႇသွမ်ႈ သွမ်ႈၼႃး သွမ်ႈဢွႆႈ ၶဝ်ႈၵၢပ်ႇလႄႈ ၽၵ်းယိူဝ်ႈၼၢင်းၶဵဝ် ၸိူဝ်းၼႆႉ လၢတ်ႈၼႄၼင်ႇၼႆ။ ၸွမ်းတႃႈႁိူဝ်းလႄႈ ၸွမ်းဝၢၼ်ႈၵူၼ်းမိူင်း ဢၼ်မီးၽၢႆႇႁွင်ႇၼမ်ႉမၢဝ်း ၸႄႈဝဵင်းမူႇၸေႊလႄႈ ၸႄႈဝဵင်းၼမ်ႉၶမ်းၼၼ်ႉ သိုၵ်းမၢၼ်ႈ ပုတ်ႈၼုင်ႈၶူဝ်းၵူၼ်းမိူင်းသေ ၶဝ်ႈၵႂႃႇယူႇဝႆႉ ဝႃႈၼႆ။ ၶဝ်ႈၶဝ်ႈဢွၵ်ႇဢွၵ်ႇ ၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈ ၼႆႁႃႉၼေႃႈ ၶဝ်ႈၶဝ်ႈဢွၵ်ႇဢွၵ်ႇ ၼႂ်းဝၢၼ်ႈၼႂ်းမိူင်း ၼႆႁႃႉၼေႃႈ ၼုင်ႈၶူဝ်းၵူၼ်းမိူင်းသေ ၼႆႁႃႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းဝူင်ႈဝၢင်းၼႆႉ ၼႆႁႃႉၼေႃႈ သိုၵ်းမၢၼ်ႈ ၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းၼမ်တင်းလၢႆ ၼႆႁႃႉၼေႃႈ။ ဢမ်ႇဝႃႈတေပဵၼ်သိုၵ်းမၢၼ်ႈလႄႈ သိုၵ်းဝႃႉ မိပ်ႇငႅၼ်းႁႂ်ႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဢၼ်မီးဝႆႉတီႈလွႆၵေႃႇဝၼ်း လွႆလမ် ၸဝ်ႈၵႂႃႇၸိူဝ်းၼႆႉ ႁႂ်ႈထွႆတပ်ႉဢွၵ်ႇပၼ် ၼႆႁႃႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ် ႁဵတ်းၵူႈလၢႆး ႁဵတ်းၵူႈပၢႆး ၼႆႁႃႉၼေႃႈ တႃႇတေၽဵဝ်ႈမူၺ်ႉလႆႈ ၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႆႁႃႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႆႁႃႉၼေႃႈ တီႈဢၼ်သိုၵ်းမၢၼ်ႈၶဝ် ဝႆႉၽူႈၶဵၼ် ပဵၼ်ထီႉၼိုင်ႈၵေႃႈ ပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ၼႆႁႃႉၼေႃႈ ၵွပ်ႈဝႃႈ ဢဵၼ်ႁႅင်းယႂ်ႇ လိူဝ်သေပိူၼ်ႈ ၼႆႁႃႉၼေႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ်ၵေႃႈ ႁႃလွၵ်းလၢႆး တႃႇတေယႃႉၵဝ်း လႄႈ တႃႇတေၽဵဝ်ႈမူၺ်ႉပႅတ်ႈ ၼႆႁႃႉၼေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်း ပဵၼ်ဝႆႉၸိူင်ႉၼႆမႃးၵေႃႈ ပီယၢဝ်းၶၢဝ်းႁိုင် ၼႆႁႃႉၼေႃႈ။ သင်ဝႃႈႁဝ်းၶႃႈ တပ်ႉသိုၵ်းၸိုင်ႈတႆး ပွတ်းႁွင်ႇပွတ်းၸၢၼ်း ဢမ်ႇပႆႇႁူမ်ႈႁွမ်းၵၼ်လႆႈၼၼ်ႉ ၼႆႁႃႉၼေႃႈ သိုၵ်းမၢၼ်ႈၵေႃႈ တေႁႃလွၵ်းလၢႆးယႃႉၵဝ်းယူႇ ၸိူင်ႉၼႆ ၼႆႁႃႉၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၽွမ်ႉႁူမ်ႈၵၼ်ဝႆးဝႆးယဝ်ႉ ၼႆႁႃႉၼေႃႈ။ ယႃႇပေၶိင်ႇပေယၢမ်း ၼႆႁႃႉၼေႃႈ။ ၶၢဝ်းယၢမ်း ဢမ်ႇပႂ်ႉႁဝ်းယဝ်ႉၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။